လီႁူႉဝႃႈ ၸဝ်ႈၵဝ်ႇပဵၼ်ႁႅင်းၵၢၼ် ဢၼ်ထုၵ်ႇမႅၼ်ႈၸွမ်းပၵ်းပိူင် ႁိုဝ် ဢမ်ႇထုၵ်ႇမႅၼ်ႈၸွမ်းပၵ်းပိူင်။ ၵူၼ်းႁႅင်းၵၢၼ် ဢၼ်ၶဝ်ႈမႃးၸွမ်းပၵ်းပိူင် ဢၼ်ဝႃႈၼၼ်ႉ ပွင်ႇဝႃႈ မီးဝႂ်ၶၢမ်ႈမိူင်း ၽၢတ်ႉသ်ပွတ်ႉ၊ မီးဝီႇသႃႇတႃႇယူႇသဝ်း လႄႈ မီးဝႂ်ႁဵတ်းၵၢၼ်။ တေလႆႈမီးဝႂ်ၸိူဝ်းၼႆႉ သင်ဝႃႈၶဝ်ႈမႃးၼႂ်းမိူင်းထႆး ၽၢၼ်ႇတၢင်းပွႆးၸႃး ဢမ်ႇၼၼ် ၼၢႆးၼႃႈႁႃၵၢၼ် ဢၼ်မီးဝႂ်ၶႂၢင်ႉ။ လၵ်ႉၶဝ်ႈမႃးၼႂ်းမိူင်းထႆးသေတႃႉ သင်ၸိူင်ႉဝႃႈ ၸဝ်ႈၵဝ်ႇလႆႈလူင်းၸိုဝ်ႈ လႆႈၽၢၼ်ႇၶၵ်ႉတွၼ်ႈထတ်းထွင်ၸိူဝ်ႉၸၢတ်ႈ ဢၼ်တၢင်းဢင်းၵိတ်းႁွင်ႉဝႃႈ The National Verification ယဝ်ႉသေလႄႈ မီးဝႂ်ၶၢမ်ႈမိူင်းလႄႈ မီးပႃးဝႂ်ႁဵတ်းၵၢၼ်ၼႆၸိုင် ပဵၼ်ႁႅင်းၵၢၼ်ၶဝ်ႈမႃးၸွမ်းပၵ်းပိူင်ယဝ်ႉ။ ၵူၼ်းႁႅင်းၵၢၼ်ၶဝ်ႈမႃးၸွမ်းပၵ်းပိူင် ၸဝ်ႈၵဝ်ႇမီးသုၼ်ႇၵႂႃႇမႃးၵူႈတီႈၼႂ်းမိူင်းထႆး။ ၵူၺ်းၵႃႈ ၵွၼ်ႇတေဢွၵ်ႇတၢင်းၼၼ်ႉ လၢတ်ႈပေႃႈလဵင်ႉမႄႈလဵင်ႉသေ တေလီတီႈသုတ်း။ ထတ်းတူၺ်းဝႃႈ ၸွင်ႇၸဝ်ႈၵဝ်ႇ လႆႈတၢင်းၸွႆႈထႅမ်တီႈၵေႃပၵၼ်သင်ၶူမ်း ၽၢႆႇဢင်းၵိတ်းႁွင်ႉဝႃႈ Social Security Center ဢၼ်ၵႅတ်ႇၶႄႁႄႉၵင်ႈၽွၼ်းလီၵူၼ်း။ ပေႃးၶဝ်ႈႁူမ်ႈပႃးၼႂ်းၵေႃၼႆႉ ငိုၼ်းလိူၼ် 5% ၼၼ်ႉ လူင်ပွင်ၸိုင်ႈထႆး တေထွၼ်ဢဝ်သႂ်ႇၼႂ်းၵေႃၼၼ်ႉ။ ၽွၼ်းလီၵေႃဢၼ်ၼႆႉ သင်ဝႃႈဢမ်ႇယူႇလီ တိူဝ်ႉမၢတ်ႇၸဵပ်းသႅပ်ႇ တူၵ်းၵၢၼ် ၸပ်းတွင်ႉ ႁူမ်ႈပႃး တႃႇၵႃႈၸႂ်ႉၸၢႆႇလုၵ်ႈဢွၼ်ႇလႄႈ မိူဝ်ႈထဝ်ႈ ၸဝ်ႈၵဝ်ႇမီးသုၼ်ႇလႆႈႁပ်ႉလွင်ႈယူတ်းယႃတႃႇပၢႆးယူႇလီ ဝၢႆးသေၶဝ်ႈႁူမ်ႈၸွႆႈထႅမ်ၼႂ်းၵေႃတဵမ် 3 လိူၼ်။ ထတ်းတူၺ်းဝႃႈ ၸွင်ႇၸဝ်ႈၵဝ်ႇ မီးသုၼ်ႇလႆႈႁပ်ႉတၢင်းၸွႆႈထႅမ်တီႈ မုၵ်ႉၸုမ်းငိုၼ်းၵွင်ၵၢင် တႃႇၸွႆႈထႅမ်ၵူၼ်းႁႅင်းၵၢၼ် ပေႃးဝႃႈ တိူဝ်ႉၶိူၵ်ႈၸဵပ်းသႅပ်ႇ ဢမ်ႇယူႇလီ လူႉတၢႆၽွင်းႁဵတ်းၵၢၼ်ၸိူဝ်းၼႆႉ ၸုမ်းဢၼ်ၼႆႉတေၸွႆႈထႅမ်။ တေလႆႈပဵၼ်ၵူၼ်းႁႅင်းၵၢၼ် ဢၼ်ၶဝ်ႈမႃးၸွမ်းၼင်ႇပၵ်းပိူင်သေ ပေႃႈလဵင်ႉၸဝ်ႈၼၢႆးၵေႃႈ ၶဝ်ႈႁူမ်ႈသႂ်ႇငိုၼ်းၵွင်ၵၢင် တီႈမုၵ်ႉၸုမ်းငိုၼ်းၵွင်ၵၢင် ၵွၼ်ႇႁဝ်းတေလႆႈၼမ်ႉတွၼ်းတီႈမုၵ်ႉၸုမ်းငိုၼ်းၵွင်ၵၢင်။ ၵူၼ်းႁႅင်းၵၢၼ် ဢၼ်ဢမ်ႇမီးၼႂ်းသဵၼ်ႈသၢႆမၢႆၶဝ်ၼႆႉ တေဢမ်ႇလႆႈတၢင်းၸွႆႈထႅမ်တီႈ မုၵ်ႉၸုမ်းငိုၼ်းၵွင်ၵၢင် ၵူၺ်းၵႃႈ တေၸၢင်ႈလႆႈတီႈပေႃႈလဵင်ႉမႄႈလဵင်ႉယူႇ။ ၵူၼ်းႁႅင်းၵၢၼ် ဢၼ်ၶဝ်ႈမႃးတၢင်းလတ်း ဢမ်ႇၼၼ် ဢမ်ႇၶဝ်ႈမႃးၸွမ်းပၵ်းပိူင် ဢၼ်ဝႃႈၼၼ်ႉ ပွင်ႇဝႃႈ ဢမ်ႇမီးဝႂ်ၶၢမ်ႈမိူင်း ၽၢတ်ႉသ်ပွတ်ႉ၊ ဢမ်ႇမီးဝီႇသႃႇတႃႇယူႇသဝ်း လႄႈ ဢမ်ႇမီးဝႂ်ႁဵတ်းၵၢၼ်၊ ဢမ်ႇလႆႈလူင်းၸိုဝ်ႈဝႆႉ တီႈၸဝ်ႈၼႃႈတီႈလူင်ပွင်ၸိုင်ႈထႆး။ ၽွင်းၶဝ်ႈမႃးၼႂ်းမိူင်းထႆးၼၼ်ႉ ၶဝ်ႈမႃးၸွမ်းပၵ်းပိူင်သေတႃႉၵေႃႈ သင်ၸိူင်ႉဝႃႈ ဢမ်ႇလႆႈတေႃႇဢႃႇယု ဝႂ်ဢၼုယၢတ်ႈ ဢမ်ႇၼၼ် ဝႂ်ၶႂၢင်ႉႁဵတ်းၵၢၼ် ဢမ်ႇၼၼ်ၵေႃႈ ၶၢႆႉၵႂႃႇႁဵတ်းၵၢၼ်တီႈၸဝ်ႈၼၢႆးမႂ်ႇ ဢမ်ႇလႆႈၶေႃႈဢၼုယၢတ်ႈ ဢမ်ႇၼၼ် ဢမ်ႇလႆႈႁဵတ်းၸွမ်းၶၵ်ႉတွၼ်ႈမၼ်းၼႆၸိုင် ၸဝ်ႈၵဝ်ႇယဵၼ်းပဵၼ်ႁႅင်းၵၢၼ် ဢၼ်ဢမ်ႇၶဝ်ႈမႃးၸွမ်းပၵ်းပိူင်ၼႆယဝ်ႉ။ ၸဝ်ႈၵဝ်ႇၵေႃႈ ပဵၼ်ႁႅင်းၵၢၼ် ဢၼ်ဢမ်ႇၶဝ်ႈၸွမ်းပၵ်းပိူင်ၼင်ႇၵဝ်ႇ ပိၵ်ႉသမ်ႉဝႃႈ လူင်းၸိုဝ်ႈၸွမ်းလူင်ပွင်ၸိုင်ႈထႆးၼႆသေတႃႉ ဢမ်ႇလႆႈႁဵတ်းၸွမ်းၼင်ႇၶၵ်ႉတွၼ်ႈယဝ်ႉတူဝ်ႈလီငၢမ်း။ ပေႃးဝႃႈပႃးၼႂ်းသဵၼ်ႈမၢႆဢၼ်ၼႆႉ တေလႆႈၸၢႆႇ 2,200 ဝၢတ်ႇတေႃႇပီ တႃႇဝႂ်လပ်ႉလွင်းၽၢႆႇပၢႆးယူႇလီ။ တႃႇလုမ်းလႃးပၢႆးယူႇလီၸဝ်ႈၵဝ်ႇၼၼ်ႉ ၵႂႃႇတီႈႁူင်းယႃလူင်ပွင်ၸိုင်ႈ ဢမ်ႇၼၼ် ၵႂႃႇၶလိၼိၵ်ႉ ၼိုင်ႈပွၵ်ႈ တေလႆႈၸၢႆႇ 30 ဝၢတ်ႇ။ သင်ဢမ်ႇလႆႈၸၢႆႇၵႃႈဝႂ်လပ်ႉလွင်းၽၢႆႇပၢႆးယူႇလီၼႆၸိုင် ၵႂႃႇယူတ်းယႃသင်တီႈလႂ်ၵေႃႈယဝ်ႉ တေလႆႈၸၢႆႇတဵမ်တဵမ်။ ႁႅင်းၵၢၼ်မီးသုၼ်ႇယူႇလႄႈၵႂႃႇမႃး တီႈၼႂ်းပိုၼ်ႉတီႈဢၼ်လူင်းၸိုဝ်ႈထပဵၼ်းဝႆႉၼၼ်ႉၵူၺ်း။ သင်ၸိူင်ႉဝႃႈဢမ်ႇလႆႈဝႂ်ၶႂၢင်ႉ လူင်ပွင်ၸိုင်ႈ ၽူႈဢုပ်ႉပိူင်ႇၸင်ႇဝတ်ႉၼၼ်ႉ တေဢမ်ႇလႆႈဢွၵ်ႇၼွၵ်ႈပိုၼ်ႉတီႈ ဢၼ်ယူႇသဝ်းသေႁဵတ်းၵၢၼ်ဝႆႉၼၼ်ႉ။